မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 15 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းသဝ်။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇငၢဝ်းလွင်ႈယႂ်ႇ ၶႂ်ႈယွၼ်းမႃးပွင်ႇလႅင်းလႄႈ ပၼ်ၾၢင်ႉထိုင်ပၼ်ပီႈၼွင်ႉႁဝ်းၶႃႈ ႁႂ်ႈၸၢင်ႈလႆႈႁပ်ႉႁူႉ ယဝ်ႉၵေႃႈ သတိၵၼ်ၶႃႈၼေႃႈ။ မိူဝ်ႈၵၢင်ၶိုၼ်းတီႈပူၼ်ႉမႃးၼႆႉ မီးၼၢင်းယိင်းသၢဝ်ၵေႃႉၼိုင်ႈ ထုၵ်ႇၺႃးပိူၼ်ႈဢုမ်ႈသႂ်ႇၵႃးသေၵေႃႈ ႁေႃႈၵႂႃႇ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ပိူင်ပဵၼ်မၼ်းၼႆႉတႄႉၵေႃႈ မိူဝ်ႈဝၼ်းထီႉ 14 လိူၼ်ထူၼ်ႈ 11 ပီ 2025 ၶၢဝ်းယၢမ်းၵၢင်ၶိုၼ်း 9 မူင်းၶိုင်ႈၼၼ်ႉၼႆၶႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် တီႈႁူင်းပလိၵ်ႈ ၼႃးၸွမ်ထဵၼ်း ၸႄႈတွၼ်ႈၶျူၼ်းပူႇရီႇၶႃႈ လႆႈဢဝ်ဢဵၼ်ႁႅင်း ယဝ်ႉၵေႃႈ လူင်းပိုၼ်ႉတီႈၵူတ်ႇထတ်းၶႃႈၼေႃႈ။ ဝၢႆးလင်သေ လႆႈႁပ်ႉတိူင်ႇလၢတ်ႈဝႃႈ မီးၼၢင်းယိင်းသၢဝ်ၵေႃႉၼိုင်ႈ ၺႃးပိူၼ်ႈဢုမ်ႈသႂ်ႇလူတ်ႉ တီႈၼႃႈႁွင်ႈၶၢတ်ႈတီႈၼိုင်ႈ ဢၼ်မီးဝႆႉယူႇတီႈ မူႇတီႈ 6 ဢိူင်ႇၼႃးၸွမ်ထဵၼ်း ႁဵတ်းၸိူင်ႉၼႆဢေႃႈ။ ၵူၼ်းဝၢၼ်ႈၶဝ်ၼႆႉၵေႃႈ ဢွၼ်ၵၼ်မႃးမုင်ႈတူၺ်း တင်းၼမ်တင်းလၢႆ ႁဵတ်းၸိူင်ႉၼႆၶႃႈၼႃ။ ၽိူဝ်ႇဝႃႈထတ်းတူၺ်းတီႈၼႂ်းၵွင်ႈထၢႆႇ CCTV ၼႆႉၵေႃႈ လႆႈႁူပ်ႉထူပ်းႁၼ် လူတ်ႉၵဵင်ႇၶႃႈၼေႃႈ ဢမ်ႇၼၼ်ၵေႃႈ ၵႃးဝႅၼ်ႇ ၸိူင်ႉၼင်ႇတီႈႁဝ်းႁၼ် တီႈၼႂ်းၶႅပ်းႁၢင်ႈၼႆႉၶႃႈ။ ၵႃးၼႆႉၵေႃႈ ၵိုတ်းဝႆႉယူႇတီႈႁိမ်းႁိူၼ်းတိုၵ်းၼၼ်ႉ ႁဵတ်းၼႆဢေႃႈ။ ၵမ်းၼၼ်ႉၼႆႉၵေႃႈ မီးၼၢင်းယိင်းသၢဝ် ဢႃႇယုၵေႃႈ တေမီးယူႇမွၵ်ႈ 20 ပၢႆ ၸိူဝ်းၼႆႉၶႃႈ ပႆဢွၵ်ႇမႃး။ ၽိူဝ်ႇဝႃႈပႆဢွၵ်ႇမႃးယဝ်ႉၼႆႉၵေႃႈ ထုၵ်ႇၺႃးဢၼ်ပဵၼ်ၵူၼ်းၼၼ်ႉၶႃႈၼႃ မႃးဢုမ်ႈသႂ်ႇၵႃး ယဝ်ႉၵေႃႈ ႁေႃႈပၢႆႈၵႂႃႇ ၼင်ႇဝႆးၽႆး ႁဵတ်းၸိူင်ႉၼႆၶႃႈဢေႃႈ။ ၶၢဝ်းယၢမ်းသိုပ်ႇမႃးၼႆႉၶႃႈၼႃ ဢၼ်ပဵၼ်ၼၢင်းသၢဝ်ၼၼ်ႉၵေႃႈ လႆႈသူင်ႇၶေႃႈၵႂၢမ်းႁႃ ၵေႃႉပဵၼ်လုင်း တီႈဢၼ်ပဵၼ်ပလိၵ်ႈၶႃႈ လၢတ်ႈဝႃႈ ၼွင်ႉၺႃးပိူၼ်ႈယွပ်းသႂ်ႇၵႃးဢေႃႈ လုင်းၸွႆႈၼွင်ႉၽွင်ႈ မိူဝ်ႈလဵဝ်ၼွင်ႉမီးဝႆႉယူႇတီႈၼိူဝ်ၵႃးၼႆဝႃႈ လၢတ်ႈၼႄလုင်းၶဝ်ဝႃႈႁဵတ်းၼႆ ယဝ်ႉၵေႃႈ ၵမ်းၼၼ်ႉၵေႃႈ တိတ်းတေႃႇၵပ်းသိုပ်ႇဢမ်ႇလႆႈယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ တိတ်းတေႃႇၸိူင်ႉႁိုဝ်ၵေႃႈ ဢမ်ႇလႆႈထႅင်ႈ ႁဵတ်းၼႆၼႃ။ ၵူၼ်းတီႈဢၼ်ပိူၼ်ႈႁၼ်တႂ်ႈၼႃႈတႂ်ႈတႃၶႃႈၼေႃႈ ၵေႃႈလၢတ်ႈဝႃႈ ၵူၼ်းတီႈဢၼ်မႃးဢုမ်ႈၼွင်ႉၼၼ်ႉၶႃႈၼႃ ပဵၼ်ၵူၼ်းၶႄႇသွင်ၵေႃႉ ပဵၼ်ၽူႈၸၢႆးၶႄႇသွင်ၵေႃႉ လႄႈ ၽူႈယိင်းထႆးသွင်ၵေႃႉ တေမီးၶဝ်ယူႇသီႇၵေႃႉ ႁဵတ်းၼႆၶႃႈၼႃ။ မိူဝ်ႈတႄႇမၼ်းၼႆႉတႄႉၵေႃႈ ၶဝ်ၼႆႉၶီႇၵႃးမႃးၸွမ်းၵၼ် ၵမ်းၼႆႉ ၽိူဝ်ႇဝႃႈမႃးၵိုတ်းတီႈၼႃႈႁိူၼ်း ယဝ်ႉၵေႃႈ ႁွင်ႉႁႂ်ႈၼွင်ႉၼႆႉဢွၵ်ႇမႃး ၼွင်ႉၼႆႉယူႇတီႈႁွင်ႈလိုဝ်ႈၼေႃႈ ပိူၼ်ႈႁွင်ႉဝႃႈ ႁေႃၽၵ်းၼႆၼၼ်ႉၶႃႈၼႄႇ။ ၶဝ်ၼႆႉၵေႃႈႁွင်ႉ ၵမ်းၼၼ်ႉၼႆႉၵေႃႈ ၽိူဝ်ႇဝႃႈၼွင်ႉပႆဢွၵ်ႇမႃးယဝ်ႉၼႆ ၸိူဝ်းၶဝ်ၼႆႉၵေႃႈ ႁဵတ်းတီႈၼၢင်းၵေႃႉၼႆႉသေၵေႃႈ ဢုမ်ႈသႂ်ႇၵႃး ယဝ်ႉၵေႃႈ ႁိပ်ႈၼႅတ်ႈႁေႃႈလူင်းၵႂႃႇ ႁဵတ်းၸိူင်ႉၼႆၶႃႈၼႃ။ ယွၼ်ႉပိူဝ်ႈသင်လႄႈ ႁဵတ်းလွင်ႈတၢင်းပဵၼ်ႁိုဝ်ၼႆၼၼ်ႉတႄႉၵေႃႈ ဢမ်ႇႁူႉၼၼ်ႉၶႃႈၼႃၼေႃႈ။ ယဝ်ႉလႄႈ မိူဝ်ႈလဵဝ်ၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တိုၵ်ႉၸွမ်းႁႃယူႇ ႁဵတ်းၸိူင်ႉၼႆၶႃႈၼႃ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၵပ်းသိုပ်ႇၵပ်းသၢၼ်ၵၼ် လၢႆပႃႈလၢႆၾၢႆႇၼၼ်ႉၶႃႈၼႃၼေႃႈ။ ၼင်ႇႁိုဝ်တေၸွမ်းႁႃဝႃႈ ၵႃးလမ်းၼႆႉၼႆႉ ၵႂႃႇတီႈလႂ် သင်သိင် ၸိူင်ႉႁိုဝ် လႆႈၸိူဝ်းၼႆႉၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၶေႃႈမုၼ်း မိူဝ်ႈၵၢင်ၶမ်ႈၶိုၼ်း တီႈပူၼ်ႉမႃးၼၼ်ႉၼႆၶႃႈ။ ဢေႃႈ ပေႃးဝႃႈလႆႈႁူႉလွင်ႈၶိုပ်ႈၼႃႈမၼ်း ၸိူင်ႉႁိုဝ်ထႅင်ႈၼႆၵေႃႈ တေဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈထႅင်ႈၼႆၶႃႈၼႃ။ ၶေႃႈမုၼ်းၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇသူတ်း ဢွၵ်ႇဝႆႉၼႆၶႃႈၼႃ။ ဢေႃႈၶႃႈ ၼင်ႇႁိုဝ်ပီႈၼွင်ႉႁဝ်းၶႃႈ ပေႃးတေလႆႈႁပ်ႉထွမ်ႇ လႆႈႁပ်ႉႁူႉလႄႈ ၸၢင်ႈလႆႈၾၢင်ႉသတိၵၼ်ၼမ်ၼမ်ၼၼ်ႉ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈၼေႃႈ။ ၶႃႈႁဝ်းၼႆႉၵေႃႈ လႆႈဢၢၼ်ႇတၢင်းႁၼ်ထိုင်ၶႃႈၼေႃႈ ဢၼ်ၵူၼ်းတင်းၼမ်တင်းလၢႆ ပိူၼ်ႈမႃးပၼ်တၢင်းႁၼ်ထိုင်ၼႆႉ မၢင်ၵေႃႉၵေႃႈဝႃႈ လီၵူဝ်ၼႃႇယဝ်ႉၼေႃႈ မိူဝ်ႈလဵဝ်ၼႆႉ သင်ၸိူဝ်ႉၼင်ႇဝႃႈ မီးၽူႈလႂ်ၽႂ်သေၵေႃႈယဝ်ႉ မႃးတီႈၼႃႈႁိူၼ်းႁဝ်း ယဝ်ႉၵေႃႈ ႁွင်ႉႁဝ်းဢွၵ်ႇႁိူၼ်းဝႃႈ သင်ဝႃႈၸိူင်ႉၼႆၼႆႉ လူဝ်ႇလႆႈသတိၼမ်ၼမ်သေလႄႈ ပေႃးဝႃႈ ဢမ်ႇၸႂ်ႈဢူၺ်းၵေႃႉဢူၺ်းသေႇ ဢမ်ႇၸႂ်ႈၵူၼ်းႁူႉၸၵ်း ဢမ်ႇၸႂ်ႈယၢတ်ႈပီႈၼွင်ႉၵၼ်ၼႆ ဢမ်ႇလီလၢတ်ႈတီႈယူႇၸဝ်ႈၵဝ်ႇ ႁဵတ်းၼႆၼေႃႈ။ ၵွပ်ႈပိူဝ်ႈဝႃႈ ဢမ်ႇသင်ထုၵ်ႇမၼ်း ၸၢင်ႈပဵၼ်ၽေးလႆႈ ၸိူင်ႉၼႆၼႆၶႃႈၼေႃႈ။ သင်ၸိူဝ်ႉၼင်ႇဝႃႈ တေလႆႈႁူပ်ႉထူပ်းၽႂ်သေၵေႃႉၵေႃႉ တီႈႁဝ်းၶႃႈ ဢမ်ႇယၢမ်ႈႁူႉၸၵ်း ဢမ်ႇၸႂ်ႈဢူၺ်းၵေႃႉလႄႈပီႈၼွင်ႉႁဝ်း ပေႃးဝႃႈၼႆၸိုင် ၶိုၼ်းၵၼ်ၵႂႃႇထူပ်းတၢင်ႇတီႈတၢင်ႇတၢင်းၵေႃႈ တေတိူဝ်းလွတ်ႈၽေးလီ ႁႄႉလႄႈ မိူဝ်ႈၵႂႃႇၼၼ်ႉၵေႃႈ ပေႃးပဵၼ်လႆႈတႄႉၵေႃႈ ၵႂႃႇၸွမ်းဢူၺ်းၵေႃႉႁႃႉ ဢမ်ႇၼၼ်ၵေႃႈ ပီႈၼွင်ႉၼႆႉ တေတိူဝ်းလွတ်ႈၽေးၼႆၶႃႈ။ ယဝ်ႉၵေႃႈ ထီႉသွင်ၼႆႉၶႃႈ ပိူၼ်ႈၵေႃႈ ပၼ်တၢင်းႁၼ်ထိုင်ဝႃႈ မိူဝ်ႈလဵဝ်ၼႆႉ လီၵူဝ်လီၵၢၵ်ႇၼႃႇ မိူၼ်ၸိူင်ႉၼင်ႇဝႃႈ လွင်ႈၶိူင်ႈဢင်ႇၵႃႇဝႃႈသင်ဝႃႈ ၸိူဝ်းၼႆႉၵေႃႈ ၵႆႉငိၼ်းၶၢဝ်ႇငၢဝ်းဢွၵ်ႇမႃးလီလႄႈ ၾၢင်ႉလႆႈတႄႉ မိူဝ်ႈၵႂႃႇပႆၸွမ်းတႃႈၸွမ်းတၢင်းႁႃႉ ဢမ်ႇၼၼ်ၵေႃႈ ၸုၵ်းပႂ်ႉလူတ်ႉၵႃး ၸွမ်းတႃႈၸွမ်းတၢင်းႁႃႉလႄႈ ၸိူဝ်းၼႆႉၵေႃႈ ယႃႇပေဝႆႉမဝ်မၢင် ႁႂ်ႈတူၺ်းသၢႆႉၶႂႃၼႃႈလင် ယူႇတႃႇသေႇၼႆၶႃႈၼေႃႈ။ ပေႃးဝႃႈမီးၵူၼ်းပႆမႃးၸူးႁဝ်းႁႃႉ ဢမ်ႇၼၼ်ၵေႃႈ မီးၵႃးမႃးၵိုတ်းၸမ်ႁဝ်းႁႃႉၼႆၵေႃႈ ႁႂ်ႈလႆႈၾၢင်ႉၵၼ်ဝႆႉၵွၼ်ႇသေၵမ်းၼႆၶႃႈ။ ဢေႃႈ ၼင်ႇႁိုဝ်တေလွတ်ႈၽေးၼၼ်ႉၼႆၶႃႈ။ ဢေႃႈၶႃႈ ယွၼ်းႁႂ်ႈပီႈၼွင်ႉၶႃႈ ၵူႈၵေႃႉ ယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။